မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ တီႈမိူင်းၶႄႇ ႁူပ်ႉထူပ်းၺႃးလွင်ႈၶဵင်ႇတႃႉတင်း လူမ်းလႅင်ႉလူင် သၢမ်လုၵ်ႈ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ တေလႆႈဝႃႈ လူမ်းလႅင်ႉလူင်တင်းသၢမ်လုၵ်ႈၼႆႉ မုင်ႈၸူးမိူင်းၶႄႇ ဝႃႈၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇမိူင်းၶႄႇ CMA ပိုၼ်ၽၢဝ်ႇဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ မီးလူမ်းလႅင်ႉလူင် တၢႆႇၾုၼ်ႇ ၵိၼ်ႇၼႃႇလီႇၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ် လူမ်းလႅင်ႉလူင်လုၵ်ႈထီႉ 20 ၶွင်ပီၼႆႉၼႆၶႃႈဢေႃႈ။ ၼႆႉၵေႃႈ လႆႈပေႃႇမီးမႃး သုၼ်ၵၢင်ၼႆႉတႄႉၵေႃႈ ယူႇႁၢင်ႇၵႆၵၼ်တင်း မိူင်းထႆႇပေႇ မိူင်းထႆႇဝၢၼ်ႇၶႃႈ ၵႂႃႇတၢင်းပွတ်းၸဵင်ႇႁွင်ႇဝၼ်းဢွၵ်ႇ မွၵ်ႈ 320 ၵီႇလူဝ်ႇမႅတ်ႉၼႆႉၼႆဢေႃႈ။ ပီ 2026 ၼႆႉၶႃႈ ၵေႃႈမီးလူမ်းလူင်တၢႆႇၾုၼ်ႇ ဢၼ်ပေႃႇမီးမႃးၼႆႉ ပဵၼ်ၵႂႃႇ 20 လုၵ်ႈယဝ်ႉၼႆၶႃႈ။ ၼပ်ႉတႄႇဢဝ်ၸဵမ်မိူဝ်ႈလိူၼ်ထူၼ်ႈ 1 မႃးၼႆၼေႃႈ တေလႆႈဝႃႈ ၼမ်တႄႉတႄႉၶႃႈ။ ပေႃးဝႃႈမႃးတႅၵ်ႈၼိူင်းၵၼ်တင်း ၶၢဝ်းၶိဝ်းလဵဝ်ၵၼ် မိူဝ်ႈၵႃႈၵွၼ်ႇတီႈပူၼ်ႉမႃးၼႆၶႃႈ။ မိူဝ်ႈပူၼ်ႉမႃးၼၼ်ႉၼႆ ၽတ်ႉၽဵင်ႇ 1 ပီလႄႈ ၸိူဝ်းၼႆႉၵေႃႈ မၼ်းတေမီးယူႇမွၵ်ႈ 13 လုၵ်ႈ ၵႃႈၼၼ်ႉၵူၺ်းၼႆၶႃႈ။ ပီၼႆႉတႄႉၵေႃႈ တေႃႇထိုင်မိူဝ်ႈလဵဝ် လိူၼ်ထီႉ 8 ၶႃႈၼေႃႈ မီးၵႂႃႇ 20 လုၵ်ႈယဝ်ႉ ႁဵတ်းၸိူင်ႉၼႆၶႃႈ။ ၼႂ်းၶၢဝ်းလဵဝ်ၵၼ်ၼၼ်ႉၵေႃႈ မီးပႃးလူမ်းလႅင်ႉလူင် တၢႆႇၾုၼ်ႇ ၼႃႇရႃႇ ဢၼ်ၼႆႉသမ်ႉပဵၼ်လူမ်းလႅင်ႉလူင်လုၵ်ႈထီႉ 19 ၶွင်ပီၼႆႉၶႃႈ။ မီးဝႆႉယူႇတီႈႁိမ်းႁွမ်း ဢၢဝ်ႇတၢင်းၵိူၺ်ၼႆၼေႃႈ ႁၢင်ႇၵႆၵၼ်တင်း တုင်ၶျိင်ႇ ၵႂၢင်းသီႇၸွင်ႇ ၵႂႃႇတၢင်းပွတ်းတွၼ်ႈတႂ်ႈ မွၵ်ႈ 30 ၵီႇလူဝ်ႇမႅတ်ႉၶႃႈ။ ဢိင်ၼိူဝ်မီးလူမ်းလႅင်ႉလူင်လုၵ်ႈၼႆႉႁေၵေႃႈ ႁဵတ်းႁႂ်ႈမီးၾူၼ်တူၵ်း မၢင်တီႈၼႆႉ တူၵ်းၼၵ်းတူၵ်းၼမ်ၶႃႈၼေႃႈ တီႈဝဵင်းလူင်ႁႆၼၢၼ်ႇ ႁႆလမ် တၢင်းပွတ်းတွၼ်ႈတႂ်ႈၶွင်ၵႂၢင်းသီးၼႆၶႃႈ။ ယဝ်ႉၵေႃႈ ပိုၼ်ႉတီႈတၢင်းပွတ်းတွၼ်ႈၵႂၢင်တုင်ႇ ႁဵတ်းၸိူင်ႉၼႆၶႃႈဢေႃႈ။ လူမ်းလႅင်ႉလူင်တၢႆႇၾုၼ်ႇ သဝ်းရဵဝ်းၼႆၶႃႈ ဢၼ်ၼႆႉသမ်ႉပဵၼ်လုၵ်ႈထီႉ 18 ၶႃႈဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၼႆႉၵေႃႈ လၢတ်ႈဝႃႈ လူမ်းလႅင်ႉလူင် သဝ်းရဵဝ်းၼႆႉၼႆႉ မၼ်းၸၢင်ႈတိူဝ်းႁႅင်းၶိုၼ်ႈမႃးထႅင်ႈ ၸၢင်ႈပဵၼ်မႃး သူႇပႃႇတၢႆႇၾုၼ်ႇလႆႈ ၶၢတ်ႈလၢမ်းဝႃႈၼႆ တေၶဝ်ႈသူႇၸူးပၢင်ႇလၢႆႇၶႄႇပွတ်းၸၢၼ်း ၼႂ်းဝၼ်းပုတ်ႉၼႆႉ ၸိူင်ႉၼႆဢေႃႈ။ ဢေႃႈ မိူဝ်ႈၼႆႉပဵၼ်ဝၼ်းဢင်းၵၢၼ်းၶႃႈၼေႃႈ။ ဢေႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉႁေၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈႁၢင်ႈႁႅၼ်းတူဝ်တၼ်း ပိူဝ်ႈတႃႇႁပ်ႉမိုဝ်းၸိူင်ႉၼႆၶႃႈ။ လိူဝ်သေၼၼ်ႉၼႆၵေႃႈ ပၼ်ၾၢင်ႉတိူၼ်ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ၸိူဝ်းဢၼ်ယူႇႁိမ်းၾင်ႇၼမ်ႉၾင်ႇပၢင်ႇလၢႆႇ ၵူၼ်းႁဵတ်းၵၢၼ်တမ်ႇငႃးလၢၼ်ႉၼမ်ႉ ယူႇၸမ်ၾင်ႇၼမ်ႉၾင်ႇပၢင်ႇလၢႆႇလႄႈ ၸိူဝ်းၼႆႉၼႆႉ ႁႂ်ႈလႆႈၾၢင်ႉသတိၵၼ်ၼမ်ၼမ် ဢမ်ႇဝႃႈတေပဵၼ်ၾူၼ်လူင် လူမ်းလူင် ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ၼမ်ႉၵိုင်ႉၵၢင်ႉ လႆၶဝ်ႈမႃးၼႂ်းဢိူင်ႇဝၢၼ်ႈပိုၼ်ႉတီႈ ဝႃႈၸိူဝ်းၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Global Times တၢင်ႇဝႆႉၶႃႈ။ လူမ်းလႅင်ႉလူင်ဢမ်ႇပႆႇယဝ်ႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ တေႃႇထိုင်မိူဝ်ႈလဵဝ်ၵေႃႈ ယင်းတိုၵ်ႉမီးယူႇၶႃႈၼေႃႈ။ ပီၼႆႉ တီႈၼႂ်းမိူင်းၶႄႇၵေႃႈ မိူၼ်ႁၢင်ႈဝႃႈ ႁူပ်ႉထူပ်းၺႃးၽေးသၽႃႇဝၼႆႉ ၼမ်ဝႆႉ ႁဵတ်းၸိူင်ႉၼႆၼေႃႈ။ ၾၢင်ႁၢင်ႈမၼ်းၼႆႉတႄႉၵေႃႈ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈၼေႃႈ မိူဝ်ႈလဵဝ်ၼႆႉ ဢၼ်ပိူၼ်ႈပၵ်းတႃႁႅင်းၼႃႇၼႆႉတႄႉၵေႃႈ တေမီးယူႇသၢမ်လုၵ်ႈ ႁဵတ်းၸိူင်ႉၼႆၶႃႈဢေႃႈၼႃ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေမႃးပိုၼ်ၽႄႈပၼ်ပီႈၼွင်ႉၶႃႈ ၵႂႃႇထႅင်ႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇထႅင်ႈႁူဝ်ၼိုင်ႈ ဢၼ်ၼႆႉၵေႃႈပဵၼ်ၵႂႃႇတီႈမိူင်းၶႄႇၶႃႈ။ မီးၵႃးၶိုၵ်ႉၶႅမ်ႉလမ်းၼိုင်ႈၼေႃႈ ဢၼ်ၼႆႉပဵၼ်ၵႃးတီႈဢၼ်ပိူၼ်ႈၶျူဝ်းဝႆႉ ႁဵတ်းၸိူင်ႉၼႆ ႁိုဝ်ႁႃႉ ၵွမ်ႉႁူဝ်ၼႆႉ ထွႆလင်ၼႆၶႃႈဝႃႈၼႆၼႃ။ ထိုင်တီႈႁဵတ်းႁႂ်ႈမၢၼ်ႈဝႃႈ တၢင်းပွတ်းတွၼ်ႈၸိူဝ်းၼၼ်ႉ သမ်ႉပေႃးလႆႈၵွႆ ယဝ်ႉၵေႃႈမီးၽွၼ်းတုမ်ႉယွၼ်ႈတေႃႇ ၵူၼ်းႁိမ်းႁွမ်းၼၼ်ႉပႃး ၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 24 ၼႆႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်တီႈသႅင်ႇလၢၼ်ႉ ႁၢင်ႉမူၺ်လိူဝ်ႉၶျဵင်ႇ ဝဵင်းႁၢၼ်တၼ်း ဝဵင်းလူင်ႁိူဝ်ပိူၺ်ႇၶႃႈ။ လွင်ႈတၢင်းမၼ်းၼႆႉတႄႉ ပဵၼ်ၵႂႃႇမိူဝ်ႈဝၼ်းထီႉ 23 လိူၼ်ထူၼ်ႈ 8 တီႈပူၼ်ႉမႃးၼႆၶႃႈဢေႃႈ။ ၵႃးၶိုၵ်ႉၶႅမ်ႉ ၵႃးပႅၼ်ႉၶႃႈၼႃ ဢၼ်တီႈပိူၼ်ႈဢဝ်မႃးၼႄတီႈႁိမ်းႁွမ်း ၸၼ်ႉၼိုင်ႈၼၼ်ႉၶႃႈ ယူႇယူႇၵေႃႈ မၼ်းထွႆလင် မွၵ်ႈ 5 ထိုင် 6 မဵတ်ႉၶႃႈၼႃ။ 5 ထိုင် 6 မဵတ်ႉၼႆႉၵေႃႈ ဢမ်ႇသွၼ်ႇဝႃႈ ဢေႇၶႃႈၼေႃႈ ၸင်ႇဝႃႈၼၼ်ၶႃႈ။ သေၵေႃႈ ၵႂႃႇၽႃႇသႂ်ႇ ဢၼ်ပဵၼ်ႁၢဝ်းၵၢင်ႈမၢၼ်ႇၼႆႉ ထိုင်တီႈသမ်ႉပေႃးတႅၵ်ႇ ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ မီးၽူႈၸၢႆး ဢႃႇယုမွၵ်ႈ 20 ပီၼႆႉ ၶဝ်ႈၵႂႃႇၼင်ႈတီႈၼႂ်းၵႃး ႁေၵေႃႈ ႁေႃႈၵႃး ၸိူင်ႉၼႆ။ ၵမ်းၼႆႉၵေႃႈ ဢဝ်ၵႃးၼၼ်ႉ ထွႆလင် ၵႂႃႇၽႃႇသႂ်ႇ ဢၼ်ပဵၼ် ပိူၼ်ႈႁွင်ႉဝႃႈ ဢၼ်တၢင်းၶူဝ်လႆလိူၼ်ႈၼၼ်ႉၶႃႈၼႃႇ။ ဢေႃႈ ၵူၺ်းၵႃႈဝႃႈ ပိူၼ်ႈၵေႃႈဢမ်ႇပႆႇႁူႉ ပႆႇဢွၵ်ႇမႃးယိုၼ်ယၼ်ၶႃႈၼေႃႈ ဝႃႈၵူၼ်းၵေႃႉၼႆႉၼႆႉ လႆႈႁပ်ႉၶႂၢင်ႉယူႇႁႃႉ တီႈၵႂႃႇၶီႇလဵၼ်ႈ ၵႂႃႇႁေႃႈလဵၼ်ႈၵႃးလမ်းၼႆႉၼႆႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းတႄႉ ပိူၼ်ႈတေထတ်းထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ မီးၶေႃႈမုၼ်းမႃးထႅင်ႈဝႃႈ ဢၼ်တီႈမၼ်းပဵၼ်ၵႂႃႇၸိူင်ႉၼႆၼႆႉ မိူၼ်ၸိူင်ႉဝႃႈ မီးလွင်ႈၵုမ်းထိင်းၵႃးၼႆႉ မၼ်းၽိတ်းပိူင်ၼေႃႈ ထိုင်တီႈႁဵတ်းႁႂ်ႈၵႃးၼႆႉ ထွႆလင် ႁဵတ်းၼႆ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈ ယင်းၵၢမ်ႇလီၶႃႈၼေႃႈ ပရဵၵ်ႉၶိုၵ်ႉၶၵ်ႉမၼ်းၼႆႉ မၼ်းႁဵတ်းၵၢၼ်ႁဵဝ်ႈၵေႃႈ ႁဵတ်းႁႂ်ႈၵႃးၼၼ်ႉၵိုတ်းဝႆႉၸိူင်ႉၼႆဢေႃႈ။ သင်ဢမ်ႇၸႂ်ႈၸိူင်ႉၼၼ်တႄႉၵေႃႈ ပုင်ႉၼႆ တူၵ်းၵႂႃႇၸၼ်ႉတႂ်ႈၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ဢေႃႈၶႃႈ ဢိင်ၼိူဝ်မၢၼ်ႇမၼ်းတႅၵ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ မၼ်းၵေႃႈသဵၼ်တူၵ်းတိူဝ်ႉသႂ်ႇ ၵူၼ်းႁဵတ်းၵၢၼ်လၢၼ်ႉဢၢႆႉတိမ်း လႆႈႁပ်ႉလွင်ႈတၢင်းၸဵပ်းၶႃႈ။ ပေႃးယဝ်ႉၵေႃႈ လုၵ်ႈၵႃႉဢၼ်ပိူၼ်ႈမႃးသိုဝ်ႉတၢင်းၵိၼ်တၢင်းႁၢၼ်ၸိူင်ႉၼႆၵေႃႈ ၺႃးၸၢၵ်ႇမၢၼ်ႇၼႆၶႃႈၼႃႇ တီႈမၼ်းတႅၵ်ႇလႄႈၸိူင်ႉၼႆၼႆႉ ပႃးႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း ၾၢႆႇၶၢႆၵႃးၶဝ်ၵေႃႈ ယိုၼ်ယၼ်ဝႃႈ ၵႃးလမ်းၼၼ်ႉၼႆႉ ပဵၼ်ၵႃးၶွင်ၶွမ်ႇပၼီႇၶဝ်ၼႆၶႃႈ။ ဢေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေႁႃၶေႃႈမုၼ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇ ႁဵတ်းၸိူင်ႉၼႆၶႃႈၼႃႇ ဝႃႈမၼ်းပဵၼ်ဢီႈသင်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ မၼ်းမီးလွင်ႈၶေႃႈၶမ်တၢင်းထႅၵ်ႉၼိၵ်ႉၶွင်ၵႃးၼၼ်ႉႁိုဝ် ထိုင်တီႈလႆႈပဵၼ်ၵႂႃႇၸိူင်ႉၼၼ် ႁဵတ်းၸိူင်ႉၼႆဢေႃႈ။ ဢၼ်ပဵၼ်သႅင်ႇလၢၼ်ႉႁၢင်ႉၼၼ်ႉတႄႉၵေႃႈ ပိုတ်ႇၼင်ႇပၵတိၶႃႈ ၵေႃႈမီးၵူၼ်းၵႂႃႇၵႂႃႇမႃးမႃးယူႇၼႆၶႃႈၼေႃႈ။ တွၼ်ႈတႃႇဢၼ်ပဵၼ်ၶူဝ်လႆလိူၼ်ႈတီႈၼၼ်ႈတႄႉၵေႃႈ ပိူၼ်ႈၵေႃႈမႃးမႄး ႁဵတ်းၸိူင်ႉၼႆဢေႃႈ။ ပိူင်ပဵၼ်ၼႂ်းပွၵ်ႈၵမ်းၼႆႉၶႃႈ ၽိူဝ်ႇဝႃႈပိူၼ်ႈႁၼ်ယဝ်ႉၼႆ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်လႄႈ မီးၵႂၢမ်းထၢမ်တင်းၼမ်တင်းလၢႆၼၼ်ႉၶႃႈၼႃႇၼေႃႈ။ ဢမ်ႇဝႃႈတေပဵၼ် လွင်ႈၵုမ်းထိင်းတူၺ်းလွမ်ၵူၼ်းႁဵတ်းၵၢၼ်ၶၢႆလူတ်ႉၵႃးၶႃႈၼေႃႈ ဝႃႈႁဵတ်းသင်လႄႈ ၽူႈလႂ်ၽႂ်ၵေႃႈ ၵႂႃႇၶီႇလႆႈ ၵႂႃႇႁေႃႈလဵၼ်ႈလႆႈႁႃႉ ၸိူင်ႉၼႆၼႃႇၼေႃႈ။ ပေႃးဝႃႈပဵၼ်သျူဝ်းရုမ်းၼႆ မၢင်တီႈတႄႉ ပိူၼ်ႈတေၵႂႃႇပႆတူၺ်းၸိူင်ႉၼၼ်ၵူၺ်း တႃႇတေၶဝ်ႈၵႂႃႇႁေႃႈတူၺ်းတႄႉ မၼ်းၵေႃႈ ဢမ်ႇမီးၼႆၼၼ်ႉၼႃႇၼႃႇ။ ဢေႃႈ မၢင်ၸိူဝ်းၵေႃႈဝႃႈ လွင်ႈႁႄႉၵင်ႈ လွင်ႈႁူမ်ႇလူမ်ႈၼႆႉတႄႉ မၼ်းဢမ်ႇပႆႇတဵမ်ထူၼ်ႈယူႇၼႆၵေႃႈ ဝႃႈႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ မၢင်ၸိူဝ်းၵေႃႈဝႃႈ ဢမ်ႇလီဝႆႉမဝ်မၢင်ၼၼ်ႉၶႃႈၼႃႇၼေႃႈ။ လွင်ႈၽိတ်းပိူင်ႈဢိတ်းဢွတ်းၵူၺ်းၼႆၵေႃႈ ဢမ်ႇသၢင်ႇထုၵ်ႇၼႆ မၼ်းၸၢင်ႈတိူဝ်ႉၶိူၵ်ႈထိုင်ပိူၼ်ႈလႆႈ ႁဵတ်းၸိူင်ႉၼႆယဝ်ႉၶႃႈ။ မၼ်းၸၢင်ႈပဵၼ်ၽေးတေႃႇပိူၼ်ႈလႆႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃႇရမ်ႇ တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ပေႃးဝႃႈတူၺ်းၶႅပ်းႁၢင်ႈဢၼ်ၼႆႉၼႆ ဢလူဝ်ႇဝႆႉၸႂ်ၶိုၼ်ႈၼႃႇၶႃႈၼႆႉ ထႅင်ႈဢိတ်းလဵဝ်ၵူၺ်းၶႃႈၼေႃႈ မၼ်းၵေႃႈတေတူၵ်းလူင်းၵႂႃႇၸၼ်ႉတႂ်ႈယဝ်ႉ ႁဵတ်းၸိူင်ႉၼႆၼႃႇ။ ဢၼ်ၼႆႉတႄႉၵေႃႈ မၼ်းၼႄႁႂ်ႈႁၼ်ဝႃႈ ဢမ်ႇဝႃႈတီႈလႂ်တၢင်းလႂ်ၵေႃႈယဝ်ႉၶႃႈၼေႃႈ မၼ်းလူဝ်ႇလႆႈၾၢင်ႉ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈဝႃႈႁဝ်းၶႃႈ ၵႂႃႇလႄႇၵႂႃႇဢႅဝ်ႇၵႂႃႇတီႈလႂ်တၢင်းလႂ်သေဢမ်ႇဝႃႈၼႆၶႃႈၼေႃႈ မၼ်းပဵၼ်လႆႈဢေႃႈၼႆ မၼ်းဢမ်ႇၸၢင်ႈဝႃႈၼႆၶႃႈၼႃႇ။ ပေႃးႁဝ်းမႃးတူၺ်းၶႅပ်းႁၢင်ႈၼႆၵေႃႈ ၸႂ်ၶိုၼ်ႈၼႃႇၶႃႈၼေႃႈ ၵိုတ်းဢိတ်းလဵဝ်ၵူၺ်းၼႆၶႃႈၼႆႉၼႃႇ။ သင်ဢမ်ႇၼၼ်တႄႉ ၵူၼ်းဢၼ်ယူႇဝႆႉၸွမ်းၶူဝ်လႆဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ဢေႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။